ဢေႃႈၶႃႈ မႂ်ႇသုင် ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၵၼ်ထႅင်ႈယဝ်ႉၶႃႈၼေႃႈ။ ၼႂ်းၵဵဝ်ႇလူၺ်ႈလွင်ႈ လွၼ်ႉမွၼ်းၵႂၢမ်းပၼ်ႁႅင်းၸႂ်ၼႆႉၼႃႇၶႃႈၼေႃႈ။ ဢေႃႈၶႃႈ ၸိူဝ်းပႆႇလႆႈၵူတ်းလၢႆႉတိတ်းတၢမ်းၼႆၵေႃႈ ၶႅၼ်းတေႃႈၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ် ၶႃႈၸၢႆးသႅင် ႁိုဝ်ၽႃႉလၢႆးၶႃႈ ယႂ်ႇၼမ်ၼမ်သေၵမ်းၶႃႈ။ ၼင်ႇႁိုဝ်တေဢမ်ႇပဵၼ်ၵၢၼ်သေဝေးလႃးၼၼ်ႉ ထွမ်ႇၸွမ်းၵၼ်ၵႂႃႇၶႃႈၼေႃႈ။ ၶႃႈတေဢၢၼ်ႇၼႄလိၵ်ႈထႆး တီႈတႆးၵေႃႉၶဝ်ႁၼ်ယူႇၼၼ်ႉၶႃႈၼေႃႈ။ ဢၢၼ်ႇၼႄလိၵ်ႈထႆးၵွၼ်ႇၶႃႈၼေႃႈ။ เราควรใช้จ่ายอย่างประหยัด เพราะเงินที่ใช้จ่ายอยู่ทุกวันนั้นเป็นภาษีประชาชน ၼႆၶႃႈဝႃႈၼေႃႈ။ တီႈပွင်ႇၵႂၢမ်းတႆးႁဝ်းတႄႉ မိူၼ်ၼင်ႇဝႃႈ ပႃႇတီႇတပ်ႉသိုၵ်းတႆးႁဝ်း မိူၼ်ၸိူင်ႉၼင်ႇ ၶုၼ်ႁဝ်းၼၼ်ႉၶႃႈၼေႃႈ ဢၼ်မႃးၵဵပ်းပႆၵဵပ်းၵိၼ်ၶွၼ်ႇၸိူဝ်းၼၼ်ႉၼၼ်ႉၶႃႈၼေႃႈ။ ဢမ်ႇဝႃႈတေပဵၼ် ပျီႇတူႉၸိတ်ႉ ႁိုဝ် ဢမ်ႇဝႃႈတေပဵၼ် တပ်ႉသိုၵ်းဢၼ်လႂ်ၵေႃႈယဝ်ႉၶႃႈၼေႃႈ။ မၼ်းၵေႃႈ မိူဝ်ႈထိုင်ၶၢဝ်းယၢမ်းမၼ်း ႁႃလူင်းၵဵပ်းၶွၼ်ႇၵူၼ်းမိူင်းၼႆ မိူၼ်ၼင်ႇၼင်ႇပႃႇတီႇၸိူဝ်းၼႆႉၵေႃႈ ႁႃလူင်းၵဵပ်းၵၢင်ၸႂ် ႁႃသဵင်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ ထုၵ်ႇလီၸႂ်ႉၸၢႆႇငိုၼ်း ႁႂ်ႈမႅၼ်ႈၸွမ်းလွင်ႈတၢင်းမၼ်း ယွၼ်ႉငိုၼ်းလၢႆပၢၵ်ႇလၢႆႁဵင် ဢၼ်ၸႂ်ႉယူႇၼၼ်ႉ ပဵၼ်ငိုၼ်းဢၼ်ၵဵပ်းၶွၼ်ႇမႃးတီႈၵူၼ်းမိူင်း ၼႆၼၼ်ႉၶႃႈၼေႃႈ။ မိူၼ်ၼင်ႇ ၼိုင်ႈႁိူၼ်းလၢႆသႅၼ်လၢႆသႅၼ် ၼိုင်ႈ တေယွၼ်းတီႈၶိင်းၵၢင်ၼၼ်ႉၶႃႈၼေႃႈ။ ၼႂ်း 1 ဝၼ်းၼၼ်ႉ တေယွၼ်းလၢႆသိပ်းသႅၼ် လၢႆသိပ်းသႅၼ်ၼႆ မၼ်းတေယွၼ်းၸိူင်ႉၼၼ်ယူႇ ၵူႈပီ ၵူႈပီၼၼ်ႉၶႃႈၼႃႇ။ ပီႈၼွင်ႉတႆးၵေႃႉၶဝ်ၵေႃႈ တေၶႂ်ႈႁၼ် တေယၢမ်ႈႁၼ် ဢမ်ႇၼၼ်ၵေႃႈ ၼႂ်းႁိူၼ်းပီႈၼွင်ႉၶဝ်ၵေႃႈ တေလႆႈသၢင်ႈၶွၼ်ႇယူႇ ၵူႈႁိူၼ်း ၵူႈႁိူၼ်းၼၼ်ႉၶႃႈၼႃႇ။ မၼ်းၵေႃႈမီးယူႇၵူႈမိူင်း ၵူႈမိူင်းၶႃႈ ဢမ်ႇဝႃႈမိူင်းတႆးႁဝ်းၵူၺ်းၶႃႈၼေႃႈ မိူင်းပိူၼ်ႈ မိူင်းဢမေႇရိၵၢၼ်ႇ မိူင်းမႃႇလေးသျႃး မိူင်းၶႄႇ မီးၵူႈမိူင်းမိူင်းၶႃႈၼေႃႈ။ ပိူၼ်ႈၵေႃႈၵဵပ်းၶွၼ်ႇၵၼ်ယူႇၵူႈမိူင်းမိူင်းၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းၸႂ်ႉၸၢႆႇၵၼ်ၼၼ်ႉ မၢင်တီႈၼႆႉ ႁဝ်းၵေႃႈ ႁဝ်းၵူၼ်းဝၢၼ်ႈၵူၼ်းမိူင်း ႁဝ်းယင်းဢမ်ႇလႆႈႁူႉၸွမ်းလွင်ႈတၢင်းမၼ်းဝႃႈ ၶဝ်ၸႂ်ႉၸၢႆႇဢီႈသင် ယဝ်ႉၶဝ်မႃးယွၼ်းယူႇၵူႈပီၵူႈပီ။ ၼႂ်းတီႈၶဝ်မႃးယွၼ်းၼၼ်ႉၵေႃႈ မၼ်းၵေႃႈပဵၼ်ၸွမ်းၼင်ႇပၵ်းပိူင်ၵူႈမိူင်းမိူင်းယူႇ ၵူၺ်းၵႃႈဝႃႈ ႁဝ်းႁႃးဢမ်ႇလႆႈႁူႉၸွမ်းဝႃႈ ၶဝ်ၵႂႃႇၸႂ်ႉၼႂ်းၵၢၼ်ဢီႈသင်တႄႉတႄႉ ၶဝ်ၵႂႃႇပၼ်ပိူၼ်ႈႁိုဝ် ၸႅၵ်ႇပၼ်ၼႂ်းတပ်ႉသိုၵ်း ၸႅၵ်ႇပၼ်လုၵ်ႈၼွင်ႉတပႄးႁိုဝ်ၼႆ ႁဝ်းဢမ်ႇလႆႈႁူႉၸွမ်းလီလီၶႃႈၼေႃႈ။ ပေႃးဝႃႈၶဝ်ဢမ်ႇသပ်းလႅင်းၼႄၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ သင်ဝႃႈၶဝ်ဢဝ်ၵႂႃႇယဝ်ႉ မႃးသပ်းလႅင်းၼႄၵူၼ်းဝၢၼ်ႈၵူၼ်းမိူင်း ႁဝ်းဢဝ်ၵႂႃႇႁဵတ်းၼၼ်ႁဵတ်းၼႆ ႁဝ်းလူဝ်ႇၸႂ်ႉငိုၼ်းထႅင်ႈၼႆ ယွၼ်းၼႂ်းမူႇဝၢၼ်ႈ ႁႂ်ႈပိူၼ်ႈႁူႉၸွမ်းၼႆ တတ်းတၢင်းတေလီၼႆၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈ ၽူႈယႂ်ႇၵူၼ်းလူင်ၼႂ်းမိူင်းပိူၼ်ႈၼႆႉ ပိူၼ်ႈပရၵၢတ်ႇဝႆႉၸိူင်ႉၼင်ႇၶႃႈၼေႃႈ။ ႁဝ်းဢမ်ႇထုၵ်ႇလီၸႂ်ႉၸၢႆႇ ဝၵ်ႇဝၵ်ႇဝိူဝ်ႇဝိူဝ်ႇ မိူၼ်ၸိူင်ႉၼင်ႇ ၸႂ်ႉၸၢႆႇၵႂႃႇ မီးလွင်ႈမီးတၢင်းမၼ်းၼၼ်ႉၶႃႈၼႃႇၼေႃႈ။ ႁဝ်းဝႃႈထုၵ်ႇလီၸွႆႈ ပိူၼ်ႈၵေႃႈၸွႆႈၼႆႉ ၵူၺ်းၵႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းထုၵ်ႇလီယိင်ႈၶႃႈၸွႆႈ ၵူၼ်းဝၢၼ်ႈၵူၼ်းမိူင်း ၵူၺ်းၵႃႈ ႁဝ်းသမ်ႉၵႂႃႇသိုဝ်ႉ မၢၵ်ႇၵွင်ႈၸိုၼ်းယၢမ်းႁေၵေႃႈ မႃးတိုၵ်းၽဝ်ၽၼ်းၵၼ်ၼႂ်းမိူင်းႁဝ်းၶိုၼ်းၼႆ ၸိူင်ႉၼၼ် မိူၼ်ၸိူင်ႉၼင်ႇၼႂ်းမိူင်းတႆးႁဝ်းၸိူဝ်းၼၼ်ႉ မၼ်းၵေႃႈဢမ်ႇတၢၼ်ႇလီပဵၼ်ၶႃႈၼေႃႈ။ ပေႃးဝႃႈႁဝ်းၸွႆႈၶႃႈဝၢၼ်ႈၵူၼ်းမိူင်းၼႆ ၵူၼ်း မိူၼ်ၸိူင်ႉၼင်ႇ ၵူၼ်းမိူင်းၼႆႉ တေႁၵ်ႉၶုၼ်ၼႃႇၶႃႈၼႃႇ။ မိူၼ်ၸိူင်ႉၼင်ႇ ၸဝ်ႈ ၶဝ်ၵေႃႈယွမ်းၼွမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈၾႃႉယူႇႁူဝ်မိူင်းထႆးၼႆႉ မၼ်းၸဝ်ႈၸွႆႈပိူၼ်ႈ ယွၼ်ႉပိူဝ်ႈၼၼ်လႄႈ ၵူၼ်းမိူင်းၵေႃႈႁၵ်ႉမၼ်းၸဝ်ႈတႄႉတႄႉဝႃႈဝႃႈၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ၶႃႈၶုၼ်တႆးႁဝ်း မေႃႁၵ်ႉၵူၼ်းၸၢဝ်းၶိူဝ်း ယဝ်ႉၵေႃႈ မေႃၸွႆႈၸၢဝ်းၶိူဝ်း ႁႂ်ႈမေႃႁၵ်ႉၶုၼ်ၶႃႈၼေႃႈ။ ဢမ်ႇဝႃႈပဵၼ်ၸၢဝ်းၶိူဝ်းႁင်ၶႃႈယဝ်ႉ ပေႃးဝႃႈႁဝ်းမေႃႁၵ်ႉပိူၼ်ႈၼႆ ပိူၼ်ႈတိုၼ်းႁၵ်ႉႁဝ်းၶိုၼ်းၶႃႈၼေႃႈ။ ဢေႃႈၶႃႈ တေႃႇမႃးထႅင်ႈၶႃႈၼေႃႈ။ ၼႂ်းတီႈမီးၸိုဝ်ႈဝႃႈ မိူင်းမႃႇၵဝ်ႉ ၸႅၵ်ႇငိုၼ်းၼမ်လိူဝ်မိူင်းထႆးထႅင်ႈၵွၼ်ႇ ၼႆၼၼ်ႉၶႃႈၼေႃႈ။ ထိုင်ဝႃႈတူၵ်းၵၢၼ်ၵေႃႈ ယင်းတိုၵ်ႉမီးငိုၼ်းၸၢႆႇယူႇ ယဝ်ႉယင်းမီးႁူင်းႁဵၼ်းသွၼ်ၵၢၼ်ၽၢႆႇၽုၵ်ႇသွမ်ႈထႅင်ႈ မိူၼ်ၼင်ႇၵၢၼ်လဵင်ႉဢသၢၵ်ႈသၢႆၸႂ်ၸီးဝိတ်းႁဝ်းၼၼ်ႉၶႃႈၼေႃႈ။ ၸႃႉလဵင်ႉၸူဝ်ႈပၢၼ်ႁဝ်းၼၼ်ႉၶႃႈၼေႃႈ မီးႁူင်းႁဵၼ်းသွၼ်ၸိူင်ႉၼၼ်ၼႆၶႃႈဝႃႈၼေႃႈ။ ၼႂ်းသဵင်ႈပီၼိုင်ႈပီၼိုင်ႈပွၵ်ႈၼၼ်ႉ ၵူႈပီပီၼၼ်ႉ ယင်းလႆႈႁပ်ႉငိုၼ်းၼိုင်ႈၵေႃႉလႂ် 41,000 ပျႃးလူးၵွၼ်ႇယဝ်ႉ ၼႆၼၼ်ႉၶႃႈၼေႃႈ။ မိူင်းမႃႇၵဝ်ႉၼႆႉ ပေႃးဝႃႈပီႈၼွင်ႉၶဝ် ယၢမ်ႈထွမ်ႇၼႂ်းၶၢဝ်ႇၼႂ်းငၢဝ်းဝႃႈၼႆၸိုင် ၼႂ်းယၢမ်ႈထွမ်ႇၼႂ်းငၢဝ်းတူင်ႉၼၼ်ႉၶႃႈၼေႃႈ တေယၢမ်ႈလႆႈယိၼ်း ယၢမ်ႈလႆႈႁူႉၵၼ်ယူႇၶႃႈၼေႃႈ။ မီးတင်း မီးပွတ်းမိူင်းဢမေႇရိၵႃႇ ႁိုဝ်ဢမ်ႇႁူႉၶႃႈၼႃႇ။ ပေႃးဝႃႈပီႈၼွင်ႉၶဝ်လႆႈ ယၢမ်ႈလႆႈထွမ်ႇ တိုၼ်းတေလႆႈငိၼ်းယူႇၶႃႈၼေႃႈ၊ ယၢမ်ႈလႆႈငိၼ်းၸိုဝ်ႈမၼ်းယူႇၶႃႈၼေႃႈ။ မီးမိူင်းဝၼ်းတူၵ်းၶဝ်ၼၼ်ႉၶႃႈၼေႃႈ။ မိူၼ်ၼင်ႇမိူင်းၶဝ်ၼႆႉ ၸႅၵ်ႇငိုၼ်းၼမ်လိူဝ်မိူင်းထႆးၶႃႈဝႃႈၼေႃႈ။ ၼႂ်းၼိုင်ႈပီၼိုင်ႈပွၵ်ႈၼၼ်ႉ ပၼ်တႃႇၵူႈၵေႃႉၵူႈၵေႃႉၼၼ်ႉၶႃႈၼေႃႈ။ ဢမ်ႇလိူၵ်ႈၵူၼ်းၶႃႈၼႃႇ။ ပၼ်ၼိုင်ႈၵေႃႉၼႆႉ 41,000 ၵေႃႉ 1000 ပျႃးၶႃႈၼႃႇ။ ၵူၺ်းၵႃႈ မိူင်းတႆးၶဝ်လူး မိူင်းတႆးၶဝ်တႄႉ ဢမ်ႇၺႃးႁေပျႃးၶႃႈၼေႃႈ။ ဢမ်ႇၺႃးႁေပျႃး ယဝ်ႉၵေႃႈ ပႆမီး လိုပ်ႈလိုပ်ႈလမ်းလမ်းၵၼ် ႁႂ်ႈပၢႆႈတီႈၼႆႈၶႃႈၼေႃႈ။ မီးႁိူၼ်းဢမ်ႇလႆႈယူႇ မီးႁႆႈမီးသူၼ်ဢမ်ႇလႆႈႁဵတ်းၶႃႈၼေႃႈ။ တႄႇဝႃႈ တေၸႅၵ်ႇၵၼ်ၼႃႇ ပႆလိုပ်ႈပႆလမ်းၵၼ်ၼႆၵွၼ်ႇၶႃႈၼေႃႈ။ ၼေႃႈ ဢူဝ်း တုၵ်ႉၶ ပေႃးဝႃႈ မိူၼ်ၼင်ႇၼႂ်းတွၼ်ႈတီႈဢၢၼ်ႇမႃးၼၼ်ႉၶႃႈၼႃႇ ပေႃးဝႃႈ ယင်းတိုၵ်ႉယူႇ ယင်းတိုၵ်ႉ တိုဝ်ႉယူႇၵေႃႈ ႁၢမ်ႈလႆႈသႂ်ႇလႆႈထၢမ်းၼမ်ၼႆႉ မၼ်းၵေႃႈယၢပ်ႇၼႃႇတႄႉတႄႉၶႃႈၼေႃႈ မိူင်းတႆးႁဝ်းၼႆႉ။ ႁႂ်ႈဝႃႈ ပေႃးၶိုၼ်ႈယႂ်ႇလႆႈမိူၼ်မိူင်းပိူၼ်ႈဝႆးဝႆး ဢၼ်ဝႃႈၼၼ်ႉ မၼ်းၵေႃႈဢမ်ႇမီးလႆႈၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ႁၼ်ယူႇတႂ်ႈတႃၼၼ်ႉၶႃႈၼႃႇ ဝႃႈမၼ်းမိူၼ်ႁိုဝ်ၼႃႇ။ ၵူၺ်းၵႃႈ သင်ဝႃႈမီး ၽူႈဢွၼ်ႁူဝ် ၵတ်ႉၶႅၼ်ႇလူင်ႉလႅၼ်ႇၼႃႇ လိၵ်ႈလၢႆးပၢႆးပီ တႄႉတႄႉဝႃႈဝႃႈၼႆ တိုၼ်းမီးၶႃႈၼေႃႈ။ တႃႇတေလႆႈႁပ်ႉသူးငိုၼ်း ၵူႈပီၵူႈလိူၼ်ၼႆ ၵူၺ်းၵႃႈ ၸွင်ႇၽႂ်မီး ၵူၺ်းၵႃႈ ၸွင်ႇႁၼ်ၶႃႈဢေႃႈ။ ဢၼ်ဝႃႈ ၸွႆႈ ႁႂ်ႈၸွႆႈ ၸိူင်ႉႁိုဝ်ၼႆ ၸွႆႈတႃႇၵူၼ်းတူပ်းၽေး ၸိူင်ႉၼၼ်တႄႉ မီးယူႇၶႃႈၼေႃႈ။ ႁဝ်းဝႃႈ ႁႂ်ႈၸွႆႈၵူႈၵေႃႉၵူႈၵေႃႉ ၼႂ်းမိူင်းတႆးႁဝ်းၼႆႉ မၼ်းဢမ်ႇမီးၶႃႈၼေႃႈ။ ႁဝ်းဝႃႈ ၼႂ်းပဵၼ်တႆးၵူၺ်းၼႆၶႃႈၼေႃႈ၊ တီႈပဵၼ်တႆးၵူၺ်းၼႆႉ ၸုမ်းၸွႆႈထႅမ် တူင်ႇဝူင်းၵူၼ်းၼႆႉ တေမီးယူႇၶႃႈၼေႃႈ။ မၼ်းၸွႆႈထႅမ်ၽၢႆႇတုၵ်ႉၶ ၸိူဝ်းဢၼ်တုၵ်ႉၶၶႃႈ ယၢမ်းၽိူဝ်ႇၸိူဝ်းၼၼ်ႉၵူၺ်းၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇလႆႈ မၼ်းဢမ်ႇၸႂ်ႈဝႃႈ ၸွႆႈၵူႈၵေႃႉ ၸိူဝ်းမီးလႄႈဢမ်ႇမီးၼႆ မၼ်းဢမ်ႇၸႂ်ႈၸိူင်ႉၼၼ်။ တီႈၶဝ်ဝႃႈ မိူင်းမၢၵ်ႇၵဝ်ႉ ၸႅၵ်ႇငိုၼ်းၼမ်လိူဝ်မိူင်းထႆးထႅင်ႈၵွၼ်ႇၼႃႇ ဝႃႈၼႆ ၶဝ်ၸႅၵ်ႇပၼ်မူတ်းၶႃႈၼေႃႈ။ ဢမ်ႇဝႃႈတေၽၢၼ်ႁိုဝ် တေမီးယူႇၼႆ ၶဝ် 41,000 ၵေႃႉၼႆ ၼႂ်းသဵင်ႈပီၼိုင်ႈ ပီၼိုင်ႈပွၵ်ႈၼၼ်ႉ ၶဝ်ၸႅၵ်ႇပၼ်ၵူႈၵေႃႉၵူႈၵေႃႉ ႁႂ်ႈပေႃးၸေးၵၼ်မူတ်းၶႃႈၼေႃႈ။ ၽႂ်တေဢမ်ႇလႆႈဝႃႈၼမ်လိူဝ်သေၽႂ် ၽႂ်တေဢမ်ႇလႆႈဝႃႈၵႄႇလိူဝ်သေၽႂ်ၼၼ်ႉၶႃႈၼေႃႈ။ ၵေႃႈယုမ်ႇယမ်ဝႃႈ ပီႈၼွင်ႉတႆးႁဝ်းၵေႃႈ တေၶတ်းၸႂ် ႁႂ်ႈမၼ်းမီးယူႇၶႃႈၼေႃႈ။ ဝူၼ်ႉဝႃႈတေမီးယူႇၶႃႈၼေႃႈ။ ပီႈၼွင်ႉၸိူဝ်းမီးၼမ်ႉၸႂ်ၶဝ် ဢမ်ႇလႆႈဝႃႈသေဝၼ်းၼႆႉၶႃႈၼေႃႈ။ ၵေႃႈၵူၼ်းႁဝ်း ပေႃးဝႃႈတိၼ်ဢမ်ႇပုတ်း မိုဝ်းဢမ်ႇၶၢတ်ႇဝႃႈၼႆ မၼ်းႁဵတ်းၵၢၼ်လႆႈယူႇ ႁဝ်းၵေႃႈ ဢမ်ႇၶႂ်ႈၸွႆႈၼင်ႇၵဝ်ႇၶႃႈၼေႃႈ။ တဵမ်ပိူၼ်ႈတဵမ်ၶႃႈ ႁဝ်းဢႃႈၼႃႇ။ ပေႃးဝႃႈယင်းႁဵတ်းၵၢၼ်ယူႇတႄႉ ၽႂ်ၵေႃႈဢမ်ႇၶႂ်ႈၸွႆႈ။ မၼ်းႁဵတ်းၵၢၼ်လႆႈလူးၼႆ တိၼ်လီမိုဝ်းလီ ၵႂႃႇႁႃယွၼ်းပိူၼ်ႈၼၼ်ႉ ပိူၼ်ႈၶႂ်ႈပၼ်ၶႃႈၼေႃႈ။ ပေႃးဝႃႈ လိူဝ်သေဝႃႈ ၵူၼ်းတုၵ်ႉၶိတႃႉ တိၼ်ဢမ်ႇမီး ၶႃဢမ်ႇတဵမ်ႁေ မိုဝ်းဢမ်ႇမီး ၶႃဢမ်ႇတဵမ်ႁေ ၸိူင်ႉၼၼ်ၵူၺ်း ပိူၼ်ႈတေမီးၼမ်ႉၸႂ်ၸွႆႈၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉတႆးၶဝ်ၵေႃႈ တေၸွႆႈလႆႈၼင်ႇပွင်ပဵၼ်လႆႈၼၼ်ႉၶႃႈၼေႃႈ။ ဢမ်ႇလႆႈသေၽႂ် ၼႆႉပဵၼ်တၢင်းႁူႉလွင်ႈၵၢၼ်ငိုၼ်း တၢင်းႁူႉလွင်ႈၵၢၼ်ငိုၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ တွၼ်ႈၼႃႈၵေႃႈ ႁဝ်းၶႃႈမႃးႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ပေႃးဝႃႈလႆႈႁူပ်ႉလႆႈငိၼ်းလႆႈထွမ်ႇယဝ်ႉၼႆၵေႃႈ ပေႃးဝႃႈႁဝ်းၸႂ်ႉမေႃၸႂ်ႉပေႃးၼႆ တေပဵၼ်တၢင်းႁူႉတွၼ်ႈတႃႇႁဝ်း ႁဝ်းဢဝ်ၸႂ်ႉလႆႈ ၼႂ်းဝၢၼ်ႈၼႂ်းမိူင်းႁဝ်းၶႃႈၼေႃႈ။ တွၼ်ႈတႃႇၼႂ်းၶလိပ်ႉၼႆႉၵေႃႈ သုတ်းယဝ်ႉၵႂႃႇသေ ပႂ်ႉဢွၼ်ၵၼ်ထွမ်ႇတူၺ်းထႅင်ႈ ၼႂ်းတွၼ်ႈတေႃႇပႆ ၼႂ်းတွၼ်ႈၼႃႈၶႃႈၼေႃႈ။ မႂ်ႇသုင်တႄႉၵေႃႈ ၶႃႈတင်းသဵင်ႈၶႃႈ။